လုၵ်ႈလိုမ်းၵုင်ႇမုၼ်။ မိူဝ်ႈၵွၼ်ႇဢွၼ်ပူၼ်ႉမႃးၼၼ်ႉ မီးၽူႈမၢၵ်ႈလူင်သွင်ၵေႃႉ ပူႇဢွၵ်ႇၽူဝ်မေး ယူႇသဝ်းၼႂ်းမိူင်းလူင်မိူင်းၼိုင်ႈ။ ၼႂ်းႁိူၼ်းဢၼ်လင်ယႂ်ႇလူင်ၶႃၼၼ်ႉ မီးၶႃသွင်ၵေႃႉ ပူႇဢွၵ်ႇၽူဝ်မေးၵူၺ်း ဢၼ်ယူႇသဝ်းၼႂ်းမၼ်း။ မိူဝ်ႈတင်းသွင်လႆႈတႄႇၼႃႈႁိူၼ်းၸွမ်းၵၼ်ယဝ်ႉ ၼိုင်ႈၶႅၼ်းႁဵတ်းႁႂ်ႈၶႃတင်းသွင် မၢၵ်ႈမီးလိူဝ်ပိူၼ်ႈၼႂ်းမိူင်းၼၼ်ႉ ပဵၼ်ၵူၼ်းမီးၸၼ်ႉထၢၼ်ႈသုင်။ ၵူၼ်းတင်းၼမ် ဢွၼ်ၵၼ်ၼပ်ႉယမ်ၶႃၽူဝ်မေး လႄႈ ၶႃတင်းသွင်ၵေႃႈ ဢွၼ်ၵၼ်ယူႇသဝ်းၵိၼ်သၢင်ႈမႃး မီးတၢင်းသိူဝ်းတၢင်းႁိုင်။ ၵူၺ်းၵႃႈ မီးလွင်ႈယၢပ်ႇယူႇဢၼ်ၼိုင်ႈ ဢၼ်ႁဵတ်းႁႂ်ႈၶႃတင်းသွင် ဢမ်ႇပေႃးႁၢၼ်ႉၸႂ်။ ၼၼ်ႉၵေႃႈပဵၼ် တင်းသွင်ၶႂ်ႈမီးလုၵ်ႈ ၵူၺ်းၵႃႈ ဢမ်ႇမီးၸွမ်းၼင်ႇတၢင်းမုင်ႈမွင်းၶႃတင်းသွင်သေပွၵ်ႈ။ ဢမ်ႇဝႃႈတင်းသွင်ၵေႃႉၽူဝ်မေး တေၵႂႃႇတိူင်ႇၵၢဝ်ႇယွၼ်းသူး တီႈထွတ်ႈတီႈမျၢတ်ႈ ပဵၼ်တႃႇလၢႆတီႈၵေႃႈ ပႆႇမီးလုၵ်ႈလႆႈ။ ၽူႈမၢၵ်ႈမီးလူင်သွင်ၵေႃႉၽူဝ်မေးၼႆႉ ၽူဝ်မၼ်းမီးၸိုဝ်ႈဝႃႈ လုင်းထမ်း၊ မေးၼၢင်းမၼ်းမီးၸိုဝ်ႈဝႃႈ ၸၼ်ထႃ။ ပိၵ်ႉသမ်ႉဝႃႈ တင်းသွင်ဢမ်ႇမီးလုၵ်ႈၸွမ်းၵၼ်သေတႃႉ ၶႃပူႇဢွၵ်ႇၽူဝ်မေး မေႃႁၵ်ႉလူလွမ်လုမ်းလႃးတူၺ်းထိုင်ၵၼ်လီၼႃႇတႄႉ လႄႈ လွမ်မုင်ႈမွင်းဝႃႈ ဝၼ်းၼိုင်ႈ တေမီးလုၵ်ႈမႃးၵိူတ်ႇၼႂ်းတွင်ႉၸၼ်ထႃ မေးၼၢင်းမၼ်းယူႇ။ ၵူၺ်းၵႃႈ ၶၢဝ်းယၢမ်းၵေႃႈ ဝၼ်းပူၼ်ႉဝၼ်း လိူၼ်ပူၼ်ႉလိူၼ် ပီပူၼ်ႉပီ ၸၼ်ထႃၵေႃႈ ဢမ်ႇမီးလုၵ်ႈသေပွၵ်ႈ။ ထိုင်တီႈတင်းသွင် ဢမ်ႇမီးတၢင်းမုင်ႈမွင်း ဢမ်ႇၵႂႃႇတိူင်ႇၵၢဝ်ႇၽႃႉဝၼ်းၽီတီႈလႂ်ထႅင်ႈ။ ငိုၼ်းၶမ်းဢၼ်ၶႃမီးယူႇၸိူဝ်းၼၼ်ႉၵေႃႈ ဢွၼ်ၵၼ်ဝူၼ်ႉဝႃႈ သင်ဝၼ်းၼိုင်ႈ ၶႃဢမ်ႇမီးၵူၼ်းသိုပ်ႇသၢႆၸိူဝ်ႉၶိူဝ်းၶႃၸိုင် ႁဵတ်းႁိုဝ်ၵေႃႈ တေဢဝ်ၵႂႃႇလူႇၸွမ်းၵၢၼ်ၸွမ်းၵျွင်းသေၼႆယူႇ။ ၵူၺ်းၵႃႈ မိူဝ်ႈဢႃႇယုၸၼ်ထႃၼၢင်းမေးမၼ်း ယၢင်ႈၶဝ်ႈၼႂ်း 50 ပီၼၼ်ႉ ၸင်ႇလႆႈပႃးပတိသၼ်ႇထေႇ ၵိူတ်ႇႁၼ်ၼႃႈလုၵ်ႈၸၢႆးဢွၼ်ႇမႃး ပၼ်ႁႂ်ႈၸဝ်ႈသထေးလူင် မီးတၢင်းသိူဝ်းလီဢူၵ်းလီၸႂ်။ ၸဝ်ႈသထေးလူင်ၵေႃႈ ယိၼ်းၸူမ်းမီးတၢင်းသိူဝ်းၸႂ် ၵမ်းလိုၼ်းသုတ်း ၶႃမီးလုၵ်ႈတႃႇသိုပ်ႇၸိူဝ်ႉၶိူဝ်းၶႃ။ တင်းသွင်ၸင်ႇလႆႈတၢင်ႇပၼ်ၸိုဝ်ႈလုၵ်ႈၸၢႆးၶႃဝႃႈ ဢၢႆႈၵမ်ႇ။ ၸၼ်ထႃမေးၼၢင်းၸဝ်ႈသထေးၼၼ်ႉ မီးလုၵ်ႈပူၼ်ႉပၢၼ်မၼ်း ၶဝ်ႈမႃးၼမ်ယဝ်ႉလႄႈ ၸင်ႇႁၵ်ႉလုၵ်ႈဢွၼ်ႇၶႃတင်းသွင်တႄႉတႄႉဝႃႈဝႃႈ။ ၶဝ်တင်းသွင်ၵေႃႈ ထဝ်ႈမႃးၵူႈဝၼ်းယဝ်ႉလႄႈ လွမ်မုင်ႈမွင်းဝႃႈ ဝၼ်းၼိုင်ႈလုၵ်ႈၶႃ တေပဵၼ်ၵူၼ်းသိုပ်ႇပုတ်ႈဢဝ်ဢမူၺ်ႇငိုၼ်းၶမ်းၶႃတင်းသွင်လႄႈ သိုပ်ႇပုတ်ႈၼႃႈႁိူၼ်းၶႃၵႂႃႇဝၼ်းမိူဝ်းၼႃႈ။ လုၵ်ႈၸၢႆးဢွၼ်ႇၶႃတင်းသွင်ၼႆႉ လႆႈထုၵ်ႇလုမ်းလႃးတူၺ်းထိုင်မႃး ၼိူဝ်ၵွင်ငိုၼ်းၵွင်ၶမ်း လဵင်ႉလူမိူၼ်ၶႆႇသႅင်မွၼ်းၶမ်း။ ၸဵမ်မိူဝ်ႈတႄႇၸႃႉၵိူတ်ႇမႃးၵေႃႈ ပေႃႈမႄႈလုမ်းလႃးတူၺ်းထိုင် မူတ်ႉဢမ်ႇလႆႈတႆႇ မႅင်းဢမ်ႇလႆႈတွမ်။ တေႃႇထိုင်လုၵ်ႈၶႃတင်းသွင်ၵေႃႉ ယႂ်ႇၶိုၼ်ႈထိုင်ပၢၼ်ၼႃႈလီႁၵ်ႉလီပႅင်း။ ၵူၺ်းၵႃႈ ဢမ်ႇၼႃႈလီႁၵ်ႉမိူၼ်ၼင်ႇလုၵ်ႈဢွၼ်ႇၵူၼ်းထမ်ႇမတႃႇ ယွၼ်ႉပိူဝ်ႈမၼ်းဢဝ်ၵၢင်ၸႂ်မၼ်းၶႂ်ႈပဵၼ်ဝႃႈ ၶႂ်ႈလႆႈသင်ၵေႃႈ တိုၼ်းလူဝ်ႇလႆႈမိူၼ်ၼင်ႇၵၢင်ၸႂ်မၼ်း။ ပေႃႈမႄႈမၼ်းတင်းသွင်ၵေႃႈ ဢမ်ႇၶတ်းၶႂၢင်သင်။ လုၵ်ႈၶႃၶႂ်ႈလႆႈသင်ၵေႃႈ ၼႅတ်ႈႁႃမႃးပၼ် ၸွမ်းၼင်ႇၵၢင်ၸႂ်လုၵ်ႈၶႃၶႂ်ႈလႆႈၼၼ်ႉ။ တေႃႇထိုင်လုၵ်ႈၸၢႆးၶႃၵေႃႉယႂ်ႇပဵၼ်မၢဝ်ႇၼုမ်ႇ ၸင်ႇလႆႈသၢင်ႈပၼ်ႁႃမႃးပၼ် ပေႃႈမႄႈမၼ်းတင်းသွင်လႆႈၵႄႈလိတ်ႈယူႇတိၵ်းတိၵ်း။ ပေႃႈမႄႈမၼ်းၸၢႆးၵေႃႈ ဢမ်ႇပၼ်ၽၢင်ႉသတိသင်ႇသွၼ်သင် ဢွၼ်ၵၼ်ၸွမ်းၵႄႈလိတ်ႈပၼ်ႁႃ ဢၼ်လုၵ်ႈၶႃႁဵတ်းၸိူဝ်းၼၼ်ႉၵူၺ်း။ လွင်ႈဢၼ်ၶႃတင်းသွင်ႁၵ်ႉလုၵ်ႈၶႃၼၼ်ႉ ပီႈၼွင်ႉႁိမ်းႁွမ်းပၼ်ၽၢင်ႉယူႇတႃႇသေႇဝႃႈ ဝၼ်းၼိုင်ႈ ၶုၼ်ၵမ်ႇလုၵ်ႈၶႃၼၼ်ႉ တေဢဝ်လွင်ႈလိူတ်ႇမႆႈလူင်မႃးပၼ်ၶႃတင်းသွင်။ ၶႃပူႇဢွၵ်ႇၽူဝ်မေးၵေႃႈ ႁပ်ႉတုင်းဢဝ်လွင်ႈဢၼ်ပိူၼ်ႈပၼ်ၽၢင်ႉသင်ႇသွၼ်ၸိူဝ်းၼၼ်ႉယူႇ။ ၵူၺ်းၵႃႈ ၶႃတင်းသွင် ဢမ်ႇတွၼ်ႉသင်ႇသွၼ်ပၼ်ၽၢင်ႉလုၵ်ႈၶႃ ၸွမ်းၼင်ႇဢၼ်ပိူၼ်ႈလၢတ်ႈ တိုၵ်ႉၸွမ်းၸႂ်လုၵ်ႈၶႃတင်းသွင်မိူၼ်ၵဝ်ႇ။ တေဝႃႈ ၶုၼ်ၵမ်ႇလုၵ်ႈၸၢႆးၶႃၼၼ်ႉၵေႃႈ ဢမ်ႇႁဵၼ်းဢမ်ႇသွၼ် ဢဝ်တၢင်းႁူႉတၢင်းမေႃသင်။ မၼ်းဝူၼ်ႉဝႃႈ ဢမူၺ်ႇငိုၼ်းၶမ်းပေႃႈမႄႈမၼ်းၼၼ်ႉ ၸႂ်ႉတင်းၸၢတ်ႈမၼ်းၵေႃႈ ဢမ်ႇမူတ်းလႆႈၼႆယူႇ။ တေႃႇထိုင်မႃးဝၼ်းၼိုင်ႈ မၼ်းၸၢႆးလႆႈမိုတ်ႈၵိုဝ်းၵၼ်တင်း ၵူၼ်းၸၢႆးၼုမ်ႇတေႃႇလွင်းၼႂ်းမိူင်းၵေႃႉၼိုင်ႈ။ ၸၢႆးၼုမ်ႇၵေႃႉၼၼ်ႉ လႆႈၸူဝ်းႁူၺ်းဢဝ်မၼ်း ၵႂႃႇမိုတ်ႈၵိုဝ်းၵၼ်တင်းႁူဝ်ၼႃႈမၼ်း။ မိူဝ်ႈႁူဝ်ၼႃႈၸၢႆးၼုမ်ႇၵူၼ်းတေႃႇလွင်း ႁၼ်ၶုၼ်ၵမ်ႇၵေႃႈ ႁူႉၵမ်းလဵဝ်ဝႃႈ မၼ်းၸၢႆးပဵၼ်လုၵ်ႈလၢၼ်ၽႂ်။ ႁူဝ်ၼႃႈၸၢႆးၼုမ်ႇၼၼ်ႉ ၶႂ်ႈႁႂ်ႈၶုၼ်ၵမ်ႇဢဝ်ငိုၼ်းမႃးတေႃႇလွင်း ၼႂ်းႁူင်းတေႃႇလွင်းမၼ်းလႄႈ ၸင်ႇသွၼ်ႁႂ်ႈၵူႈၸိူဝ်ႉၵူႈလွင်ႈ ၸွမ်းၸႂ်မၼ်းလႄႈ လုမ်းလႃးတူၺ်းထိုင်လီလီငၢမ်းငၢမ်း။ တေႃႇထိုင်ၶုၼ်ၵမ်ႇယုမ်ႇၸႂ်ၶဝ်လႄႈ မၼ်းၸၢႆးၵေႃႈဝူၼ်ႉဝႃႈ တူဝ်မၼ်းပဵၼ်ၵူၼ်းလွင်ႈယႂ်ႇ ဢၼ်မီးၵူၼ်းလုမ်းလႃးတူၺ်းထိုင် မၼ်းၸင်ႇယိၼ်းၸူမ်းၸႂ် ဢၼ်လႆႈပဵၼ်ၸိူင်ႉၼၼ်။ တႄႇဢဝ်ဝၼ်းၼၼ်ႉမႃး ၶုၼ်ၵမ်ႇၵေႃႈ မီးၸႂ်တိတ်းႁွႆႈ ၸပ်းပႅၼ်းၸွမ်းလွင်ႈတေႃႇလွင်ႈလွင်းၵူႈပိူင်။ ပေႃႈမႄႈမၼ်းတင်းသွင် ႁူႉယူႇသေတႃႉၵေႃႈ ဢမ်ႇလႆႈဝႃႈသင် ယွၼ်ႉပိူဝ်ႈမိူဝ်ႈၽွင်းၸိူင်ႉၼၼ် ဢမ်ႇပႆႇလိူဝ်ႁႅင်းၼႃႇလူင်လၢင်။ ၶုၼ်ၵမ်ႇၵေႃႈ သုမ်းၽွင်ႈလႆႈၽွင်ႈ ၵူၺ်းၵႃႈ ၵမ်ႈၼမ်တႄႉ ပဵၼ်ဢၼ်သုမ်း။ မၼ်းၶဝ်ႈဢွၵ်ႇၼႂ်းႁူင်းတေႃႇလွင်း မိူၼ်ပိူၼ်ႈႁဵတ်းလဵၼ်ႈ။ မိူဝ်ႈၸဝ်ႈသထေးလူင် လႆႈႁၼ်သၢႆငၢႆ လွင်ႈလုၵ်ႈၸၢႆးမၼ်း ဢမ်ႇပေႃးလီယဝ်ႉၵေႃႈ ၸင်ႇပၼ်ၽၢင်ႉလုၵ်ႈၸၢႆးမၼ်း ႁႂ်ႈယွမ်းလွင်ႈတေႃႇလွင်းလူင်းၽွင်ႈ။ ၵူၺ်းၵႃႈ ၶုၼ်ၵမ်ႇၵေႃႈ ဢမ်ႇသူၼ်ၸႂ် ၶေႃႈၵႂၢမ်းပၼ်ၽၢင်ႉ ပၢႆၶႆႈၸႂ်လမ် တေႃႇပေႃႈမၼ်းထႅင်ႈလူးၵွၼ်ႇယဝ်ႉ။ ၵွပ်ႈပိူဝ်ႈမိူဝ်ႈၼၼ်ႉ ပေႃႈဢမ်ႇတွၼ်ႉဝႃႈသင်ႁင်းမၼ်းသေပွၵ်ႈ တႄႇဢဝ်ဝၼ်းဢၼ်ပေႃႈမၼ်းလၢတ်ႈပၼ်ၽၢင်ႉသင်ႇသွၼ်ၼၼ်ႉၵေႃႈ ၶုၼ်ၵမ်ႇဢမ်ႇပေႃးၵႆႉထူပ်းတေႃႇၼႃႈပေႃႈမၼ်းၵႃႈႁိုဝ်။ မိူဝ်ႈမၼ်းၸၢႆးလူဝ်ႇငိုၼ်းတႃႇတေႃႇလွင်းၵေႃႈ ၶဝ်ႈၵႂႃႇႁႃၵေႃႉပဵၼ်မႄႈမၼ်းၵူၺ်း။ ၵေႃႉပဵၼ်မႄႈမၼ်းၵေႃႈ ဢဝ်ပၼ်ၸွမ်းၼင်ႇၵၢင်ၸႂ်မၼ်းယွၼ်း ဢမ်ႇလႆႈဝႃႈသင်။ ၵူၺ်းၵႃႈ ၼႂ်းၸႂ်လိုၵ်ႉလိုၵ်ႉတႄႉ လွမ်ၵူဝ်မႆႈၸႂ်ယူႇမိူၼ်ၵၼ် လွင်ႈဢၼ်လုၵ်ႈမၼ်းတိတ်းမိုတ်ႈၵဵဝ်ႇလွင်ႈတေႃႇလွင်း။ မီးယူႇဝၼ်းၼိုင်ႈ တင်းသွင်ဢုပ်ႇၵုမ်လွင်ႈလုၵ်ႈၸၢႆးၶႃ ဢၼ်ၵုမ်ႇဢဝ်တူဝ်မူၵ်းၸွမ်းလွင်ႈတေႃႇလွင်းလွင်းၵူၺ်း။ ထိုင်တီႈငိုၼ်းၶမ်းမူတ်းလူင်းတင်းၼမ် ၼႃႈၵၢၼ်ဢၼ်တိုၵ်ႉလူင်းတိုၼ်းလၢင်းဝႆႉၸိူဝ်းၼၼ်ႉၵေႃႈ မီးပၼ်ႁႃ။ တင်းသွင်ၵေႃႉပူႇဢွၵ်ႇၽူဝ်မေး ဝူၼ်ႉထိုင်ၶေႃႈပၼ်ၽၢင်ႉ ပီႈၼွင်ႉၸိူဝ်းယူႇသဝ်းၵိၼ်ၸမ်ၵၼ်ဝႃႈ ယႃႇပၼ်တၢင်းႁၵ်ႉတီႈၼိူဝ်လုၵ်ႈလၢင်းတူဝ်ၵဝ်ႇၽိတ်းၽိတ်း။ မိူဝ်ႈလဵဝ် ၶႃတင်းသွင်ႁူႉယဝ်ႉဝႃႈ လွင်ႈဢၼ်ၶႃႁၵ်ႉလုၵ်ႈၶႃၼၼ်ႉ မၼ်းၽိတ်းလၢႆးမၼ်းဝႆႉ။ ယွၼ်ႉပိူဝ်ႈမိူဝ်ႈလဵဝ် ၶုၼ်ၵမ်ႇလုၵ်ႈၸၢႆးၶႃၼၼ်ႉ ဢမ်ႇထွမ်ႇသူပ်းဢဝ်ၵႂၢမ်းၶႃယဝ်ႉ။ ၸဝ်ႈသထေးလူင်ၵေႃႈ ၸင်ႇလၢတ်ႈမေးမၼ်းဝႃႈ ပဵၼ်ႁိုဝ်ၵေႃႈယဝ်ႉ မိူဝ်ႈၼႆႉတေဢုပ်ႇၵုမ်ၵၼ်တင်းလုၵ်ႈၶႃ ႁႂ်ႈႁူႉလွင်ႈႁူႉတၢင်းမၼ်း တွၼ်ႈတႃႇတေႁႂ်ႈလုၵ်ႈၸၢႆးၶႃ ၵိုတ်းလိုဝ်ႈပႅတ်ႈလွင်ႈတေႃႇလွင်း။ ပေႃးဢမ်ႇၶႂ်ႈၶိုၼ်ႈႁဵၼ်းၵေႃႈ ႁႂ်ႈမႃးၸွႆႈၵၼ်ႁဵတ်းႁႃၵိၼ်ၼႆယူႇ။ မိူဝ်ႈထိုင်ႁူဝ်ၶမ်ႈမႃး ၽွင်းမိူဝ်ႈလုၵ်ႈၸၢႆးၶႃပွၵ်ႈႁိူၼ်းမႃးၵေႃႈ ဝႆႉၼႃႈၸႂ်လမ်ၸႂ်ၵမ်ႇလူင်မႃး။ မိူဝ်ႈပေႃႈမႄႈႁွင်ႉၵႂႃႇသင်ႇသွၼ်လၢတ်ႈၼႄ ၼိုင်ႈၶႅၼ်းႁဵတ်းႁႂ်ႈမၼ်းၸႂ်လမ်ထႅင်ႈ။ ပေႃႈလႄႈမႄႈႁဝ်းတေလၢတ်ႈလွင်ႈသင်ထႅင်ႈ လီဢိမ်ႇမိူဝ်ႇတႄႉယဝ်ႉဝႃႈ။ ၵမ်ႉမူၺ်ႈ ထွမ်ႇပေႃႈၵွၼ်ႇ ယႃႇပေၼႅတ်ႈသုၵ်ႉသၵ်ႉ။ ဢမ်ႇထွမ်ႇ ၶၢၼ်ႉငိၼ်း။ ၶုၼ်ၵမ်ႇၵေႃႈ ႁိုတ်းသဵင်လင်တေႃႇပေႃႈမႄႈမၼ်းသေ ပႆသဵင်တိုၼ်လင်လူင်ၶဝ်ႈႁိူၼ်းမိူဝ်း။ တင်းသွင်ၵေႃႉၽူဝ်မေးၵေႃႈ ဢွၼ်ၵၼ်ၼင်ႈထူၺ်ႈၸႂ်လူင် ဢမ်ႇမီးလွင်ႈတၢင်းမုင်ႈမွင်း ဢၼ်တေႁဵတ်းႁႂ်ႈလုၵ်ႈၶႃမီးလွင်ႈပၢႆးဝူၼ်ႉလီလီမိူၼ်ၸိူင်ႉပိူၼ်ႈ။ ၸၼ်ထႃၵေႃႈ ယိပ်းမိုဝ်းၽူဝ်မၼ်းသေႁႆႈ။ ၸဝ်ႈသထေးလူင်ၵေႃႈ ဝႆႉၼႃႈၶီမွင်ၸႂ် မၼ်းဝူၼ်ႉဢမ်ႇပႆႇပွင်ႇ ဝႃႈတေႁဵတ်းႁိုဝ်ႁႂ်ႈလုၵ်ႈမၼ်းတတ်းပႅတ်ႈဢၵျၢင်ႉဢမ်ႇလီ လွင်ႈတေႃႇလွင်းလွင်းမၼ်းၼၼ်ႉ။ ဝၼ်းပူၼ်ႉဝၼ်း ၶၢဝ်းယၢမ်းၵေႃႈပူၼ်ႉၵႂႃႇ လုၵ်ႈၶႃတင်းသွင်ၵေႃႈ တိုၵ်ႉလဵၼ်ႈလွင်ႈတေႃႇလွင်းမိူၼ်ၵဝ်ႇ။ ၸဝ်ႈသထေးလူင်တႄႉ ဢႃႇယုယႂ်ႇယဝ်ႉသေတႃႉ မၼ်းၵေႃႈတိုၵ်ႉၶတ်းၸႂ်ႁႂ်ႈၼႃႈၵၢၼ်မၼ်းလီၶိုၼ်ႈလႄႈ မီးငိုၼ်းၶဝ်ႈၼမ်ၼမ်လိူဝ်သေမိူဝ်ႈပူၼ်ႉမႃး။ ၵူၺ်းၵႃႈ ၶၢဝ်းယၢမ်းၵေႃႈလႅၵ်ႈလၢႆႈ ၵူၼ်းၶဵင်ႇၵၼ်ၼမ်ၶိုၼ်ႈတိၵ်း။ ၸဝ်ႈသထေးၵေႃႈ လႆႈလူင်းၶပ်းၶိုင်လွင်ႈၼႃႈၵၢၼ်တႃငၢၼ်း ၸွမ်းလူၺ်ႈတူဝ်ၵဝ်ႇမၼ်း။ ဝၢႆးသေၼၼ်ႉမႃး ၸၼ်ထႃမေးလူင်ၸဝ်ႈသထေးၵေႃႈ လႆႈငိၼ်းၶၢဝ်ႇႁူၵ်ႉႁၢႆႉဝႃႈ ၽူဝ်မၼ်းထုၵ်ႇပိူၼ်ႈၸူၼ်လႄႈ ၶႃႈတၢႆပႅတ်ႈ။ ၽွင်းယၢမ်းမၼ်းၵႂႃႇဢုပ်ႇၵုမ်လွင်ႈၼႃႈၵၢၼ်တၢင်ႇမိူင်း ၸၼ်ထႃမေးၸဝ်ႈသထေးလူင် တိူဝ်ႉၸႂ်တႄႉတိူဝ်ႉၸႂ်ဝႃႈ ထိုင်တီႈၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း။ ၶုၼ်ၵမ်ႇလုၵ်ႈၶႃၵေႃႈ ဢမ်ႇမႃးႁဵတ်းပဵၼ်ၵေႃႉ ဢမ်ႇလိူဝ်သေဝၼ်းပၢင်မႃႇသႃႇပေႃႈမၼ်းၸၢႆး ဢမ်ႇႁူႉဝႃႈမၼ်းႁၢႆၵႂႃႇလႂ်။ ၸၼ်ထႃမေးမၼ်းဢွၵ်ႇၸွမ်းႁႃ သမ်ႉပေႃးၸွတ်ႇၵေႃႈဢမ်ႇႁၼ် ၸင်ႇလႆႈႁဵတ်းပၢင်မႃႇသႃႇၽူဝ်တူဝ်ၵဝ်ႇ ၸွမ်းလူၺ်ႈလွင်ႈယၢပ်ႇၽိုတ်ႇၶၼ်ၸႂ် ႁႂ်ႈပေႃးၶႅမ်ႉလႅပ်ႈလီယူႇယဝ်ႉ။ ဝၢႆးသေႁဵတ်းပၢင်မႃႇသႃႇၸဝ်ႈသထေးလူင်ၶႅမ်ႉလႅပ်ႈလီယဝ်ႉ ၼႂ်းႁိူၼ်းလူင်ၼၼ်ႉ ယဵၼ်ငႅဝ်လူင်ၵႂႃႇၵမ်းလဵဝ်။ ၵူၼ်းၸၢင်ႈၼႂ်းႁူင်းၵၢၼ်ၵမ်ႈၽွင်ႈၵေႃႈ ဢွၼ်ၵၼ်ထွၼ်တူဝ်ဢွၵ်ႇ ယွၼ်ႉပိူဝ်ႈငိုၼ်းလိူၼ်ဢမ်ႇပေႃးလီယဝ်ႉ။ လိူဝ်ယူႇၵူၼ်းထဝ်ႈဢၼ်ႁဵတ်းၵၢၼ်မႃးႁိုင် ဢမ်ႇႁူႉလၢႆၵေႃႉဢွၼ်ႇၵူၺ်း။ ၶုၼ်ၵမ်ႇပွၵ်ႈမႃးႁိူၼ်းမိူဝ်ႈလႂ်ၵေႃႈ ၵုမ်ႇမႃးယွၼ်းတဵၵ်းတဵင်ဢဝ်ငိုၼ်းမေးမၼ်းၵႂႃႇယူႇတႃႇသေႇ။ ဢမ်ႇဝႃႈမေးမၼ်းတေႁွင်ႉႁႆႈ သပ်းလႅင်းလွင်ႈယၢပ်ႇၽိုတ်ႇၼႄမၼ်းယူႇသေတႃႉ ၵူၺ်းၵႃႈလုၵ်ႈၸၢႆးၵေႃႈ ဢမ်ႇသူၼ်ၸႂ် ႁိမ်ဢဝ်ငိုၼ်းၼႂ်းမိုဝ်းမေးသေ ဢွၵ်ႇႁိူၼ်းၵႂႃႇ။ မေးမၼ်းၸၢႆးၵေႃႈ သုတ်ႉတူဝ်လူင်းၼင်ႈႁွင်ႉႁႆႈတိူဝ်ႉၸႂ် ထိုင်တီႈဢမ်ႇလၢတ်ႈတေႃႇၽႂ်လႆႈ။ တႄႇၸဵမ်မိူဝ်ႈၽူဝ်မၼ်းတၢႆၵႂႃႇၵေႃႈ မိူၼ်ၵူၼ်းဢမ်ႇမီးပီႈၼွင်ႉၸိူဝ်ႉၶိူဝ်း တီႈပိုင်ႈတီႈဢိင်။ ပီႈၼွင်ႉဢၼ်မီးယူႇၸိူဝ်းၼၼ်ႉၵေႃႈ ႁၢင်ႇႁၢင်ႇႁၢႆႁၢႆ။ မီးလုၵ်ႈၵေႃႈ မိူၼ်ဢမ်ႇမီး ယွၼ်ႉပိူဝ်ႈၶုၼ်ၵမ်ႇၼၼ်ႉ ဢမ်ႇသူၼ်ၸႂ်မေးမၼ်းၸၢႆး။ ဝၢႆးသေၽူဝ်မၼ်း ၸဝ်ႈသထေးလူင်တၢႆလႆႈ 1 ပီယဝ်ႉ ၸၼ်ထႃၵေႃႈ ၵႃႈလႆႈၶၢႆႁိူၼ်းလင်ယႂ်ႇသေ ၶိုၼ်းသိုဝ်ႉႁိူၼ်းလင်လဵၵ်ႉလိူဝ်သေၵဝ်ႇ ယွၼ်ႉပိူဝ်ႈလူဝ်ႇၵဵပ်းငိုၼ်းဝႆႉၸႂ်ႉၸၢႆႇ။ ၵူၺ်းၵႃႈ ၶုၼ်ၵမ်ႇလုၵ်ႈၸၢႆးတူဝ်လီဢွၼ်ႇမၼ်းၵေႃႈ ပွၵ်ႈႁိူၼ်းမႃးယွၼ်းငိုၼ်းမေးမၼ်းထႅင်ႈ။ သင်ဢမ်ႇပၼ်ပေႃးဝႃႈၼႆၸိုင် မၼ်းၸၢႆးလၢတ်ႈဝႃႈ တေဢမ်ႇပွၵ်ႈမႃးႁႂ်ႈမေးမၼ်းၸၢႆးႁၼ်ၼႃႈထႅင်ႈ။ ၵမ်းၼၼ်ႉ ၸၼ်ထႃမေးမၼ်းၸၢႆး ၵႃႈလႆႈၶၢႆပႅတ်ႈႁိူၼ်းလင်လဵၵ်ႉသေ ဢဝ်ငိုၼ်းပၼ်လုၵ်ႈၸၢႆးမၼ်းၵႂႃႇ။ တွၼ်ႈတႃႇၸၼ်ထႃတႄႉ လႆႈၶိုၼ်းယွၼ်းပိုင်ႈဢိင်ယူႇၸွမ်း ၵူၼ်းထဝ်ႈၵူၼ်းၵႄႇ ဢၼ်ယၢမ်ႈႁဵတ်းၵူၼ်းၸႂ်ႉၼႂ်းႁိူၼ်းမၼ်းမႃး ဢၼ်တိုၵ်ႉၼပ်ႉယမ်ၸၼ်ထႃယူႇ။ ၵူၼ်းထဝ်ႈၼၼ်ႉၵေႃႈ ႁွင်ႉဢဝ်ၸၼ်ထႃမိူဝ်းယူႇၸွမ်းတီႈႁိူၼ်းသုမ်ႉၶႃးဢွၼ်ႇမၼ်း ဢၼ်မီးယူႇတီႈႁိမ်းၶၢင်ႈၼႃးၼၼ်ႉ။ ၸၼ်ထႃၵေႃႈ ယူႇၸွမ်းၵူၼ်းထဝ်ႈၼႂ်းႁိူၼ်းသုမ်ႉၶႃးယွၵ်းဢွၼ်ႇၼၼ်ႉမႃး ၸွမ်းလူၺ်ႈလွင်ႈတၢင်းတုၵ်ႉၶၶၢၼ်ၸႂ်လႄႈ လွမ်မုင်ႈမွင်းဝႃႈ ဝၼ်းၼိုင်ႈ လုၵ်ႈၸၢႆးမၼ်း ၶုၼ်ၵမ်ႇၼၼ်ႉ တေမႃးႁႃမၼ်းၶိုၼ်းၼႆယူႇ။ တႄႇဢဝ်ဝၼ်းဢၼ်မၼ်းၶၢႆႁိူၼ်း ဢဝ်ငိုၼ်းပၼ်လုၵ်ႈမၼ်းၵႂႃႇၼၼ်ႉၵေႃႈ လုၵ်ႈၸၢႆးဢမ်ႇတွၼ်ႉၶိုၼ်းပွၵ်ႈမႃးႁႃမႄႈမၼ်းၶိုၼ်းထႅင်ႈသေပွၵ်ႈ။ တေႃႇထိုင်ဝၼ်းၼိုင်ႈ ၾႆးလႆႈမႆႈႁိူၼ်း သုမ်ႉၶႃးဢွၼ်ႇၶႃတင်းသွင် ဢၼ်ယူႇသဝ်းမႃး။ ၵူၼ်းထဝ်ႈၼၼ်ႉတႄႉ ၵၢမ်ႇႁၢႆႉ လႆႈထုၵ်ႇၾႆးမႆႈတၢႆၸွမ်း ၼႂ်းႁိူၼ်းသုမ်ႉၶႃးၼၼ်ႉပႅတ်ႈသေ တွၼ်ႈတႃႇၸၼ်ထႃႇတႄႉ မၼ်းၵႂႃႇၶၢႆၽၵ်းၼႂ်းၵၢတ်ႇ ၸင်ႇႁဵတ်းႁႂ်ႈမၼ်းလွတ်ႈတၢႆလႆႈ။ မိူဝ်ႈပွၵ်ႈမႃးႁိူၼ်းလႄႈ လႆႈႁၼ်ၸိူင်ႉၼၼ် ႁဵတ်းႁႂ်ႈမၼ်းလိူတ်ႇႁူဝ်မႆႈၸႂ်တႄႉတႄႉဝႃႈဝႃႈ ဢမ်ႇႁူႉဝႃႈတေၵႂႃႇပိုင်ႈဢိင်ၽႂ်ယဝ်ႉ။ ၸၼ်ထႃႇၵေႃႈ ဢွၵ်ႇၶၢဝ်းတၢင်းၸွမ်းႁႃလုၵ်ႈမၼ်း ဢၼ်ႁၢႆတူဝ်ၵႂႃႇၸမ် 2 ပီၼၼ်ႉယဝ်ႉ။ ၸင်ႇၶတ်းၸႂ်ဢွၵ်ႇၶၢဝ်းတၢင်းၸွမ်းႁႃလုၵ်ႈၸၢႆးမၼ်း မီးမႃးလၢႆဝၼ်းယဝ်ႉ။ သိုပ်ႇၶတ်းၸႂ်ဢွၵ်ႇၶၢဝ်းတၢင်းၸွမ်းႁႃတိၵ်းတိၵ်း ၶမ်ႈလႆႈၼွၼ်းၼၼ်ႉ ယွၼ်းပိုင်ႈဢိင်ယူႇၸွမ်းၵၢၼ်ၸွမ်းၵျွင်း ယွၼ်းၵိၼ်ၶဝ်ႈပိူၼ်ႈလူင်ၵႂႃႇတိၵ်းယဝ်ႉ။ တေႃႇထိုင်ဢွၵ်ႇၶၢဝ်းတၢင်းၸွမ်းႁႃလုၵ်ႈမၼ်းၸမ် 2 လိူၼ်ယဝ်ႉ ၸင်ႇထူပ်းႁၼ်ၶုၼ်ၵမ်ႇလုၵ်ႈမၼ်း ၸၼ်ထႃႇ ၸုၵ်းယူႇတီႈၼႃႈႁိူၼ်းလင်ၼိုင်ႈ ၸွမ်းလူၺ်ႈတၢင်းမုင်ႈမွင်း ယွၼ်ႉပိူဝ်ႈမၼ်းငိၼ်းၶၢဝ်ႇပိူၼ်ႈလၢတ်ႈမၼ်းဝႃႈ လုၵ်ႈၸၢႆးမၼ်း ၶုၼ်ၵမ်ႇၼၼ်ႉ တႄႇၼႃႈႁိူၼ်းၸွမ်းယိင်းသၢဝ်သထေးၵေႃႉၼိုင်ႈ။ မႄႈမၼ်းၸၢႆးၵေႃႈ လွမ်မုင်ႈမွင်းဝႃႈ ႁဵတ်းႁိုဝ်ၵေႃႈ လုၵ်ႈမၼ်းတေႁၼ်ထိုင်ၵၢင်ၸႂ်ၵေႃႉပဵၼ်မႄႈယူႇ။ ၸၼ်ထႃႇ ၸုၵ်းယူႇတီႈၽၵ်းတူႁိူၼ်းလင်ၼိုင်ႈ ၼၼ်ႉ တေႃႇထိုင်ၽၵ်းတူပိုတ်ႇလႄႈ မီးယိင်းသၢဝ်ၵေႃႉၼိုင်ႈ ပႆမႃးႁၼ်မၼ်း။ ယိင်းသၢဝ်ဢွၼ်ႇၼၼ်ႉၵေႃႈ ယၵ်ႉတူၺ်းၸၼ်ထႃႇ တူဝ်ၶိင်းယွမ်သိူဝ်ႈၶူဝ်းယွၵ်းသိၵ်ႇၶၢတ်ႇ။ ယိင်းသၢဝ်ၼၼ်ႉၵေႃႈ ယုၵ်ႉမိုဝ်းဝႆႈတွင်ႈထၢမ်ဝႃႈ လုၵ်ႉလႂ်မႃးၶႃႈ တေၵႂႃႇတၢင်းလႂ်ၼႆယူႇ။ ၸၼ်ထႃႇၵေႃႈ ဢမ်ႇတၵ်ႉသဵင် လိူဝ်သေယုမ်ႉၼႄၵႃႈၼၼ်ႉၵူၺ်း။ ယိင်းသၢဝ်ၵေႃႉၼၼ်ႉ ဝူၼ်ႉဝႃႈ ၸၼ်ထႃႇတေပဵၼ်ၵူၼ်းဢမ်ႇမီးပီႈၼွင်ႉၸိူဝ်ႉၶိူဝ်း ၸင်ႇႁွင်ႉၶဝ်ႈမိူဝ်းၼႂ်းႁိူၼ်း လၢႆႈပၼ်သိူဝ်ႈၶူဝ်း ႁႂ်ႈဢၢပ်ႇၼမ်ႉလႄႈ ႁဵတ်းၶဝ်ႈၽၵ်းမႃးလဵင်ႉ။ မိူဝ်ႈၽွင်းၸၼ်ထႃႇတိုၵ်ႉၵိၼ်ၶဝ်ႈယူႇၼၼ်ႉ ယူႇယူႇၵေႃႈ လႆႈႁၼ်ၶုၼ်ၵမ်ႇ ၼုင်ႈသိူဝ်ႈၶူဝ်းႁၢင်ႈလီၶႅမ်ႉလႅပ်ႈ လုၵ်ႉၼႂ်းႁိူၼ်းဢွၵ်ႇမႃးဢဝ်လီလီ။ မိူဝ်ႈမၼ်းၸၢႆးမႃးႁၼ်မႄႈမၼ်း တိုၵ်ႉၼင်ႈၵိၼ်ၶဝ်ႈယူႇ ၶုၼ်ၵမ်ႇၵေႃႈ တူၵ်းၸႂ် ဢႃႈသူပ်းမိုင်လူင်ၵႂႃႇ။ မိူဝ်ႈလႆႈႁၼ်မႄႈမၼ်းလဵင်ႉၶဝ်ႈမႄႈမၼ်းၸၢႆးယူႇၼၼ်ႉ ၼိုင်ႈၶႅၼ်းႁဵတ်းႁႂ်ႈမၼ်းဢိုတ်းဢတ်းၸႂ်တႄႉတႄႉ။ ၸၼ်ထႃႇၵေႃႈ ၵိုတ်းလွင်ႈၵိၼ်ၶဝ်ႈသေ ယုမ်ႉၼႄႁႂ်ႈလုၵ်ႈၸၢႆးမၼ်း လႆႈႁၼ်ၼင်ႇႁိုဝ်တေတွင်းၵေႃႉပဵၼ်မႄႈလႆႈ။ မႄႈမၼ်းၸၢႆးၵေႃႈ ယိၼ်းၸူမ်းလီၸႂ် ဢၼ်လႆႈႁၼ်လုၵ်ႈၸၢႆးထႅင်ႈပွၵ်ႈၼိုင်ႈ လႄႈ ယိၼ်းၸူမ်းၸွမ်း ဢၼ်လုၵ်ႈမၼ်းလႆႈယူႇလီမီးတၢင်းသိူဝ်း။ ၵူၺ်းၵႃႈ မိူဝ်ႈၽွင်းမႄႈမၼ်းတိုၵ်ႉယိၼ်းၸူမ်းလီၸႂ်ယူႇၼၼ်ႉ ယူႇယူႇၵေႃႈတူၵ်းၸႂ် မိူဝ်ႈလုၵ်ႈမၼ်းႁဵတ်းၵႅင်ႈဢမ်ႇႁူႉၸၵ်းမႄႈ ဢမ်ႇယုၵ်ႉမိုဝ်းဝႆႈ ဢမ်ႇတွင်ႈထၢမ်လွင်ႈလီဢိၵ်ႇလွင်ႈၸႃႉသေပိူင် ဝၢႆႇၼႃႈၵႂႃႇပႅတ်ႈတၢင်ႇတၢင်းသေ ၶိုၼ်ႈမိူဝ်းၼိူဝ်ႁိူၼ်း။ ၸၼ်ထႃႇၵေႃႈ ယၵ်ႉတူၺ်းၸွမ်းလင်လုၵ်ႈမၼ်း မိူၼ်ႁူဝ်ၸႂ်တေတႅၵ်ႇလႅဝ် ၸေႃႉၶဝ်ႈၽၵ်းသႂ်ႇသူပ်းၵေႃႈ ပဵၼ်ၶဝ်ႈၵပ်းၼမ်ႉတႃ ႁဵတ်းႁႂ်ႈယိင်းသၢဝ်ဢၼ်ယူႇႁိမ်းမၼ်းၼၼ်ႉ ပႅၵ်ႇပိူင်ႈၸႂ်။ ပႃႈပဵၼ်သင်ၶႃႈလႃႇ ဢမ်ႇယူႇလီၶႃႈႁႃႉ လၢတ်ႈၶႃႈလႆႈၼႃ။ ၸၼ်ထႃႇၵူမ်ႈၼႃႈလူင်း ၸေႃႉၵိၼ်ၶဝ်ႈမိူၼ်ဢမ်ႇမီးဢလႃႉသႃႇသင်။ ၸၼ်ထႃႇၵေႃႈ ၵိၼ်ၶဝ်ႈဢမ်ႇႁူႉလၢႆၵမ်းဢွၼ်ႇၵူၺ်း တေဝႃႈၶဝ်ႈၽၵ်းၵေႃႈ ပေႃးၸၢင်ႇလူင်ဝႆႉ။ ပၢႆတၢင်းမႃးတၢင်းၵႆ ပႆႇႁိူဝ်ႉတၢၼ်ႇဢၼ်လုၵ်ႈမၼ်းမႃးႁဵတ်းၼႃႈဢမ်ႇႁူႉၸၵ်းၵၼ်။ ဝၢႆးသေၵိၼ်ၶဝ်ႈယဝ်ႉသွင်သၢမ်ၵမ်း ၸၼ်ထႃႇၵေႃႈ လၢတ်ႈၶေႃႈၵႂၢမ်းယိၼ်းၸူမ်းၶွပ်ႈၸႂ်လုၵ်ႈပႂ်ႉသၢဝ်မၼ်းသေ ဢၢၼ်းဢွၵ်ႇႁိူၼ်းၵႂႃႇ။ ၵူၺ်းၵႃႈ ယိင်းသၢဝ်ၼၼ်ႉ ႁႂ်ႈၸၼ်ထႃႇၵိုတ်းပႂ်ႉၼႂ်းႁိူၼ်းၵမ်းၼိုင်ႈ မၼ်းယိင်းတေၵႂႃႇႁႃသိုဝ်ႉသိူဝ်ႈၶူဝ်းလႄႈယႃမႃးပၼ်။ ၸၼ်ထႃႇၵေႃႉပဵၼ်မႄႈၸၢႆးၼုမ်ႇ ယိၼ်းၸူမ်းလီၸႂ်ၸွမ်းလုၵ်ႈၸၢႆးမၼ်း ဢၼ်လႆႈမေးလီမီးၼမ်ႉၸႂ်မႅတ်ႉတႃႇ။ ပေႃးယိင်းသၢဝ်ပႆဢွၵ်ႇႁိူၼ်းၵႂႃႇယဝ်ႉၵေႃႈ ၶုၼ်ၵမ်ႇၵေႃႈ ပႆဢွၵ်ႇႁိူၼ်းမႃးႁႃမႄႈမၼ်းၸၢႆးၵမ်းလဵဝ် လႄႈ ဝႃႈလႃႇႁင်းမႄႈမၼ်းၸၢႆး လၢႆၸိူဝ်ႉလၢႆပိူင် ၵွပ်ႈသင်လႄႈ မႃးႁႃမၼ်းထိုင်တီႈၼႆႈၼႆယူႇ။ ဢမ်ႇဝႃႈၵေႃႉပဵၼ်မႄႈ တေသပ်းလႅင်းၼႄလုၵ်ႈဝႃႈ ဢမ်ႇမီးတီႈပိုင်ႈဢိင် ဢမ်ႇႁူႉတေၵႂႃႇပိုင်ႈဢိင်ၽႂ်ၼႆသေတႃႉ လုၵ်ႈၸၢႆးမၼ်းၵေႃႈဢမ်ႇထွမ်ႇ။ မၼ်းၸၢႆးလၢတ်ႈတီႈမႄႈဝႃႈ ႁႂ်ႈၵႂႃႇၸွမ်းမၼ်းတီႈၼိုင်ႈ ၼင်ႇႁိုဝ်မႄႈမၼ်းတေလႆႈယူႇတီႈၼၼ်ႈ။ မိူဝ်ႈၸၼ်ထႃႇလႆႈငိၼ်းလုၵ်ႈမၼ်းလၢတ်ႈၸိူင်ႉၼၼ်ၵေႃႈ ယိၼ်းၸူမ်းလီၸႂ်ၼႅတ်ႈၵႂႃႇၸွမ်းလင်လုၵ်ႈၸၢႆးမၼ်းၵမ်းလဵဝ်။ လုၵ်ႈမၼ်းဢွၼ်ဢဝ်ၵေႃႉပဵၼ်မႄႈ ၶဝ်ႈၵႂႃႇၼႂ်းထိူၼ်ႇလိုၵ်ႉတိၵ်းတိၵ်း တေႃႇထိုင်ႁွတ်ႈၵႂႃႇတီႈလၢၼ်ႉၽႃလူင်တီႈၼိုင်ႈ။ ၶုၼ်ၵမ်ႇၵေႃႈ ႁႂ်ႈမႄႈမၼ်းၸၢႆးၵႂႃႇၸုၵ်းယူႇတီႈၼႃႈလၢၼ်ႉၽႃ။ ၸၼ်ထႃႇမႄႈမၼ်းၸၢႆးၵေႃႈ တင်းၵႂႃႇတင်းဝူၼ်ႉၵၢင်။ မိူဝ်ႈႁွတ်ႈႁိမ်းၸမ်လၢၼ်ႉၽႃၵေႃႈ ယူႇယူႇ ၶုၼ်ၵမ်ႇဢီးမႄႈမၼ်းတူၵ်းလၢၼ်ႉၽႃ သဵင်ႁွင်ႉပၼ်းလူင်လၢၼ်ႉၽႃၵႂႃႇ။ ၵူၺ်းၵႃႈ သဵင်ႁွင်ႉၵေႃႉပဵၼ်မႄႈၼၼ်ႉ မိူၼ်ဢမ်ႇဢၢပ်ႈတိူဝ်ႉသင်တီႈလႂ်မၼ်းသေဢိတ်း။ ပေႃးဝႃႈ ဢီးမႄႈမၼ်းတူၵ်းလၢၼ်ႉၽႃယဝ်ႉၵေႃႈ ပွၵ်ႈမိူဝ်းႁိူၼ်းၶိုၼ်း ၸွမ်းလူၺ်ႈဢမ်ႇမီးလွင်ႈတၢင်းပႅၵ်ႇပိူင်ႈတိူဝ်ႉၸႂ်သင်။ မၼ်းတႄႉ လွမ်ၵူဝ်မေးမၼ်းႁူႉဝႃႈ ၸၼ်ထႃႇၼၼ်ႉပဵၼ်မႄႈမၼ်းၸၢႆး လႄႈ ၵူဝ်ဝႃႈမႄႈမၼ်းတေမႃးပၼ်လွင်ႈတၢင်းတုၵ်ႉၶယၢပ်ႇၽိုတ်ႇ။ မိူဝ်ႈႁွတ်ႈထိုင်ႁိူၼ်းယဝ်ႉ ၺႃးၽွင်းမိူဝ်ႈမေးမၼ်းၸၢႆး ၵႂႃႇသိုဝ်ႉသိူဝ်ႈၶူဝ်းလႄႈယႃႈယႃမႃးလီလီ။ ၼႂ်းမိုဝ်းမေးမၼ်းၼၼ်ႉ ယိပ်းတင်းသိူဝ်ႈၽႃႈလႄႈ ယႃႈယႃမႃးပႃး။ ယိင်းသၢဝ်ၶဝ်ႈမိူဝ်းၼႂ်းႁိူၼ်း ဢမ်ႇထူပ်းႁၼ်ၸၼ်ထႃႇမေးမၼ်းၸၢႆး ထၢမ်ဝႃႈ ၸွင်ႇထူပ်းႁၼ်ပႃႈထဝ်ႈထဝ်ႈ ဢၼ်ၼင်ႈယူႇတီႈတၢင်ႇၼႆႉယူႇႁႃႉ။ မိူဝ်ႈမေးမၼ်းထၢမ်ၸိူင်ႉၼၼ် ၶုၼ်ၵမ်ႇၵေႃႈ ဢိုတ်းဢတ်းၸႂ် ဢမ်ႇၸၢင်ႈလၢတ်ႈၵမ်းလဵဝ်။ ၵူၺ်းၵႃႈ မိူဝ်ႈမေးမၼ်းထၢမ်လၢႆပွၵ်ႈလၢႆၵမ်း ႁဵတ်းႁႂ်ႈပွၵ်ႈမၼ်းၼမ်မႃး မၼ်းၵေႃႈယွမ်းလၢတ်ႈလွင်ႈတႄႉ တီႈတႄႉမေးမၼ်းဝႃႈ ပႃႈထဝ်ႈထဝ်ႈၼၼ်ႉ ပဵၼ်မေးမၼ်းၸၢႆး။ ၵူၺ်းၵႃႈ မၼ်းဢမ်ႇၶႂ်ႈၶပ်းၵၢႆႇၸွမ်းလႄႈ လႆႈဢီးတူၵ်းလၢၼ်းၽႃယဝ်ႉ။ မိူဝ်ႈယိင်းသၢဝ်လႆႈငိၼ်းၽူဝ်မၼ်းလၢတ်ႈဢွၵ်ႇမႃးၸိူင်ႉၼၼ် ႁဵတ်းႁႂ်ႈမၼ်းတူၵ်းၸႂ် ထိုင်တီႈၶူဝ်းဢၼ်မၼ်းယိပ်းဝႆႉယူႇၼႂ်းမိုဝ်းၼၼ်ႉ တူၵ်းၵႂႃႇမိူဝ်ႈလႂ်ၵေႃႈ ဢမ်ႇတၼ်းႁူႉတူဝ်။ မိူဝ်ႈပူၼ်ႉမႃး ၶုၼ်ၵမ်ႇၵေႃႈ တိုၼ်းဢမ်ႇၸႂ်ႈၵူၼ်းလီယူႇယဝ်ႉ။ ၵူၺ်းၵႃႈ လၢတ်ႈဝႃႈႁၵ်ႉမၼ်းယိင်း ယိင်းသၢဝ်ယၢမ်ႈပၼ်တိုဝ်ႉတၢင်းမၼ်း မေးလႅၵ်ႈလၢႆႈဢၵျၢင်ႉတူဝ်ၵဝ်ႇမႃး ပဵၼ်လၢႆပွၵ်ႈယဝ်ႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ လႆႈငိၼ်းၸိူင်ႉၼၼ် ထိုင်တီႈဝူၼ်ႉသင်ဢမ်ႇဢွၵ်ႇပႅတ်ႈ တင်းတူဝ်ၼႃႈၽိူၵ်ႇမူတ်း။ တေဝႃႈၽူဝ်မၼ်းၵေႃႈ ၶႆႈၼႄမိူၼ်ဢမ်ႇတိူဝ်ႉတီႈလႂ်မၼ်းသေဢိတ်း။ မေးမၼ်းၼၼ်ႉၵေႃႈ ၸႂ်ႉၵူၼ်းၸႂ်ႉၼႂ်းႁိူၼ်း ႁႂ်ႈလၢၵ်ႈတူဝ်ၶုၼ်ၵမ်ႇ ဢွၵ်ႇၵႂႃႇပႅတ်ႈၼွၵ်ႈႁိူၼ်း မိူၼ်မူမိူၼ်မႃ။ ၵူၼ်းၸႂ်ႉၸိူဝ်းၼၼ်ႉၵေႃႈ ဢီးတူဝ်မၼ်းလူမ်ႉလူင်းၼႃႈႁိူၼ်း။ မိူဝ်ႈမၼ်းလုၵ်ႉမႃးၶိုၼ်းၵေႃႈ ယွၼ်းၶဝ်ႈမိူဝ်းၼႂ်းႁိူၼ်း ၵူၺ်းၵႃႈ ၶဝ်ဢမ်ႇပၼ်ၶဝ်ႈမိူဝ်း။ ဢွၵ်ႇၵႂႃႇၼႃႈ ဢွၵ်ႇၵႂႃႇၵႆၵႆ ဢမ်ႇလိူဝ်သေမေးတူဝ်ၵဝ်ႇ မႂ်းတင်းၶႃႈဢဝ်တၢႆလႆႈ။ ဝၼ်းၼိုင်ႈ မႂ်းၵေႃႈ တိုၼ်းတေၶႃႈၵဝ်လႆႈမိူၼ်ၵၼ် ၵႂႃႇၵႆၵႆ။ မေးမၼ်းၵေႃႈ လိုပ်ႈမၼ်းပႅတ်ႈ။ ၶုၼ်ၵမ်ႇၵေႃႈ ပႆလူင်းၵႂႃႇၸွမ်းတၢင်း ၵႃႈပွင်ႇၵႃႈပဵၼ်။ မိူဝ်ႈၽွင်းၵႂႃႇၸွမ်းတၢင်းၼၼ်ႉ လႃႇလူင်းၵႂႃႇ တေႃႇထိုင်မိူင်းၶမ်ႈမႃးၵေႃႈ မီးၽႃႉၽူၼ်လူင်တူၵ်းလူင်းမႃး သဵင်ၽႃႉၽႃႇၽႃႉလင် မေႃးပၼ်းၵႂႃႇသဵင်ႈ။ မၼ်းလၢတ်ႈဝႃႈ မေးမၼ်းဢမ်ႇပွင်ႇၸႂ် လွင်ႈဢၼ်မၼ်းလၢတ်ႈၼႄ။ တွၼ်ႈတႃႇတူဝ်မၼ်းတႄႉ ဢမ်ႇပႆႇႁူႉတူဝ်ၵွၼ်ႇ လွင်ႈဝႃႈႁဵတ်းၽိတ်းမႅၼ်ႈ တၢင်းၽိတ်းဢၼ်ယႂ်ႇလူင်ဝႆႉယူႇ။ မၼ်းၸၢႆးလႃႇမေးမၼ်းၵူၺ်းဢမ်ႇၵႃး ႁွင်ႉလႃႇဝႃႈ ပႃးပေႃႈမႄႈမၼ်းၸၢႆးထႅင်ႈလူးၵွၼ်ႇ။ ဢၼ်ႁဵတ်းႁႂ်ႈၸၢတ်ႈပၢၼ်မၼ်းပဵၼ်ၸိူင်ႉၼၼ်ၵေႃႈ ယွၼ်ႉပိူဝ်ႈမေးမၼ်းၸၢႆးသေ လႃႇဝႃႈလူင်းၵႂႃႇၸွမ်းတၢင်း။ မိူဝ်ႈၽွင်းမၼ်းၸၢႆးပႆလူင်းၵႂႃႇၼၼ်ႉ ၽႃႉၽႃႇလူင်းမႃးတီႈႁိမ်းမၼ်းၸုၵ်းၼၼ်ႉ သဵင်မၼ်းပေႃးလင်လူင်းၵႂႃႇမူတ်း။ မိူဝ်ႈသဵင်ၽႃႉၽႃႇယဵၼ်ၵႂႃႇယဝ်ႉၵေႃႈ လႆႈႁၼ်ၽႃႉၽႃႇသႂ်ႇၵၢင်ႁူဝ်မၼ်းၸၢႆး ပဵၼ်သွင်ၽၢၵ်ႇလူင်းၵႂႃႇ။ ၵမ်းၼၼ်ႉ တူဝ်မၼ်းၵေႃႈ လူမ်ႉလူင်းၵႂႃႇၼိူဝ်ၵၢင်တၢင်းလွႆးလွႆး။ ၶုၼ်ၵမ်ႇလုၵ်ႈၸၢႆးသထေးလူင်ၵေႃႈ တၢႆထင်တီႈၼၼ်ႈၵႂႃႇၵမ်းလဵဝ် ၸွမ်းၼင်ႇဝူတ်ႈၵၢမ်ႇဢၼ်မၼ်းႁဵတ်းဝႆႉ။ ၼိူဝ်မႄႈမၼ်းၼၼ်ႉ လႆႈၵႂႃႇသၢႆႈဝူတ်ႈသၢႆႈၵၢမ်ႇ တီႈမိူင်းငရၢႆး ၸွမ်းၼင်ႇဝူတ်ႈၵၢမ်ႇဢၼ်မၼ်းႁဵတ်းမႃးၼၼ်ႉယူႇယဝ်ႉ။